ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 3 လိူၼ်ထူၼ်ႈ 7 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသေႇ ႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၼႆၶႃႈၼႃႇ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီၵူဝ်လီၾၢင်ႉၶႃႈၼႃႇ။ မၼ်းပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၾၢႆႇႁူမ်ႇလူမ်ႈ ၼႆဝႃႈၼႆၼႃႇ။ ၾၢႆႇႁူမ်ႇလူမ်ႈ လုၵ်ႈဢွၼ်ႇႁူင်းႁဵၼ်း ၾၢႆႇႁူမ်ႇလူမ်ႈ ဢဝ်ႁူမ်ႇလူမ်ႈႁူင်းႁဵၼ်း ၵူၺ်းၵႃႈဝႃႈ သမ်ႉၵၼ်ႉၸၼ်လုၵ်ႈႁဵၼ်းၶိုၼ်း ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 7 ပီ 2023 ၶၢဝ်းယၢမ်း 10 မူင်းၼႆၶႃႈဢေႃႈ ယူႇတီႈတၢင်းၾၢႆႇၼၢႆးဢေႇၵၽူပ်ႉၼႆၶႃႈၼႃႇ ပဵၼ်ၽူႈၵေႃႇတင်ႈၽဵတ်ႉ သၢႆမႆတွင်ႉရွတ်ႉၼႆၶႃႈ လႆႈဢွၼ်ဢဝ် ဢွၼ်ႇယိင်းဢေး ဢႃႇယုလႆႈ 14 ပီ ဢၼ်ၼႆႉပဵၼ်ၸိုဝ်ႈလဵၼ်ႈၶႃႈၼေႃႈ။ မၼ်းၼၢင်းႁဵၼ်းဝႆႉယူႇၸၼ်ႉ မေႃး 3 ၶွင်ႁူင်းႁဵၼ်းတီႈၼိုင်ႈ ဢၼ်မီးဝႆႉယူႇတီႈၼႂ်းပိုၼ်ႉတီႈၶွင်ႁူင်းပလိၵ်ႈသၢႆမႆၼႆၶႃႈၼေႃႈ ၶဝ်ႈၵႂႃႇတီႈႁူင်းပလိၵ်ႈသေ ပိူဝ်ႈတႃႇၵႂႃႇတၢင်ႇလၢတ်ႈၼႄ လွင်ႈတၢင်းပိူင်ပဵၼ် တီႈၸဝ်ႈၼႃႈတီႈ ၵဵဝ်ႇၵပ်းလူၺ်ႈလွင်ႈ လုၵ်ႈဢွၼ်ႇယိင်းၵေႃႉၼႆႉ ထုၵ်ႇၺႃး ၼၢႆးသၼ်တိ ၼၵ်ႉၼွႆႉ ဢမ်ႇၼၼ်ၵေႃႈ ၸိုဝ်ႈလဵၼ်ႈႁွင်ႉဝႃႈ ထူၼ်း ဢႃႇယုလႆႈ 52 ပီ ပဵၼ်ၸဝ်ႈၼႃႈတီႈ ဢဝ်ႁူမ်ႇလူမ်ႈတီႈႁူင်းႁဵၼ်းၼႆၶႃႈၼေႃႈ။ ၵႂၢမ်းထႆးၶဝ်တေႁွင်ႉဝႃႈ รปภ. ၼႆၶႃႈၼေႃႈ။ ဢၼ် รปภ. ၼႆႉ မၼ်းပဵၼ်ၸိုဝ်ႈပွတ်းမၼ်းၶႃႈ။ မၼ်းၵေႃႈလုၵ်ႉမႃးတီႈဢၼ်ဝႃႈ รักษาความปลอดภัย ၼႆၶႃႈ။ รักษาความปลอดภัย ၼႆႉ ပေႃးပဵၼ်ၵႂၢမ်းတႆးၵေႃႈ ဢဝ်ႁူမ်ႇလူမ်ႈၼၼ်ႉၶႃႈၼႃႇ။ တူၺ်းလူလွမ်လွင်ႈ ၵတ်းယဵၼ်ၼိမ်သဝ်း တီႈႁူင်းႁဵၼ်း ႁဵတ်းၸိူင်ႉၼႆၶႃႈ။ မၼ်းၸၢႆးၼႆႉတႄႉၵေႃႈ ၸူဝ်းဢဝ်လုၵ်ႈဢွၼ်ႇၼႆႉၶႃႈ ၵႂႃႇတီႈႁွင်ႈမၼ်းၸၢႆးႁေ ယဝ်ႉၵေႃႈ ၵၼ်ႉၸၼ် ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵၢမ်ႇလီ လုၵ်ႈဢွၼ်ႇၼႆႉ ႁူႉတူဝ်တၼ်းၶိုတ်း ယဝ်ႉၵေႃႈ လႅၼ်ႈဢဝ်တူဝ်လွတ်ႈဢွၵ်ႇမႃးလႆႈၼႆၶႃႈၼႃႇ။ ဢေႃႈ ၵွပ်ႈပိူဝ်ႈၼၼ်လႄႈ လုၵ်ႈဢွၼ်ႇၵေႃႈ မႃးတိုင်ႇမႃးလၢတ်ႈၼႄတီႈၶူးႁေ တၢင်းၾၢႆႇၶူးၶဝ်ၼႆႉၵေႃႈ လႆႈၵႂႃႇယွၼ်းတၢင်းၸွႆႈထႅမ် တီႈၾၢႆႇၸွႆႈထႅမ်ၼႆႉ ယဝ်ႉၵေႃႈ ဢွၼ်ၵၼ်ၵႂႃႇတီႈႁူင်းပလိၵ်ႈ ႁဵတ်းၸိူင်ႉၼႆဢေႃႈ။ ဢွၼ်ႇယိင်းဢေးၶႃႈၼေႃႈ ၵေႃႈလၢတ်ႈၼႄဝႃႈ မၼ်းၼၢင်းၼႆႉ လႆႈႁူႉၸၵ်းၵၼ်တင်း ၼၢႆးသၼ်တိၼႆႉၶႃႈၼႃႇ မႃးမွၵ်ႈ 3 ပီၸိူဝ်းၼႆႉယဝ်ႉၼႆၶႃႈ။ ပေႃးယဝ်ႉၵေႃႈ ႁၼ်ဝႃႈ ဢၼ်ၼၢႆးသၼ်တိၼႆႉၶႃႈၼႃႇ ပဵၼ်ၵူၼ်းတီႈလီ ပဵၼ်ၵူၼ်းတီႈမေႃလၢတ်ႈမေႃၸႃ ပဵၼ်ၵူၼ်းတီႈလီၼပ်ႉထိုဝ် လႄႈ လီဝႆႉဝၢင်းၸႂ်ၵေႃႉၼိုင်ႈၼႆၶႃႈၼႃႇ။ ဢွၼ်ၼႃႈၼႆႉၼႆၵေႃႈ တေမီးပေႃႈမႄႈၼၼ်ႉၶႃႈၼေႃႈ မႃးႁပ်ႉတီႈႁူင်းႁဵၼ်းယူႇတႃႇသေႇၶႃႈ။ ၵူၺ်းၵႃႈဝႃႈ ပေႃးဝႃႈဝၼ်းလႂ် ပေႃႈမႄႈဢမ်ႇတၼ်းမႃးႁပ်ႉၼႆၵေႃႈ ဢၼ်ပဵၼ် รปภ. ဢၼ်သၼ်တိၼႆႉၶႃႈၼႃႇ မၼ်းၵေႃႈတေၵႂႃႇသူင်ႇပၼ်တီႈႁိူၼ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢွၼ်ၼႃႈၼႆႉၵေႃႈ ယၢမ်ႈၵႂႃႇသူင်ႇထိုင်တီႈႁိူၼ်းယဝ်ႉ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈ ၽိူဝ်ႇၼႂ်းဝၼ်းၼၼ်ႉ ဝၼ်းတီႈဢၼ်ပဵၼ်ၼၼ်ႉတႄႉၵေႃႈ ဝၼ်းၼၼ်ႉၵေႃႈ ပေႃႈမႄႈၶဝ်မႃးႁပ်ႉၼၼ်ႉၶႃႈၼေႃႈ။ ၵမ်းၼႆႉ ၼၢႆးသၼ်တိၼႆႉၵေႃႈဝႃႈ တေၵႂႃႇသူင်ႇပၼ်တီႈႁိူၼ်းၼႃႇ ႁဵတ်းၸိူင်ႉၼႆ။ မိူဝ်ႈၽွင်းတီႈတိုၵ်ႉတေၵႂႃႇပွၵ်ႈႁိူၼ်းၼၼ်ႉၼႆ မၼ်းၸၢႆးၵေႃႈလၢတ်ႈတီႈဢွၼ်ႇယိင်းၼၼ်ႉဝႃႈ လိုမ်းဝႆႉပႃႇဝႃႇပႅင်ႉ တီႈၼႂ်းႁွင်ႈလိုဝ်ႈၼႆၶႃႈဝႃႈ တေမိူဝ်းဝႄႉဢဝ်ပႃႇဝႃႇပႅင်ႉၵမ်းၼႃႈ ႁဵတ်းၸိူင်ႉၼႆ။ ၵမ်းၼႆႉ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ မၼ်းၸၢႆးၼႆႉၶႃႈၼႃႇ ၵေႃႈဢဝ်ဢွၼ်ႇယိင်းၼႆႉ ၶဝ်ႈၵႂႃႇတီႈႁွင်ႈၶႃႈ။ ၶဝ်ႈၵႂႃႇတီႈႁွင်ႈယဝ်ႉၵေႃႈ ၵၼ်ႉၸၼ်ၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ သိုပ်ႇၼၼ်ႉၵေႃႈ ဢဝ်ဢွၼ်ႇယိင်းၼႆႉ ၵႂႃႇသူင်ႇတီႈႁိူၼ်း ႁဵတ်းၸိူင်ႉၼႆၶႃႈ။ ဢေႃႈ မိူဝ်ႈၽွင်းၼၼ်ႉတႄႉၵေႃႈ ဢွၼ်ႇယိင်းၼႆႉ မၼ်းၵေႃႈဢမ်ႇလၢတ်ႈၼႄပေႃႈမႄႈၶဝ်ၶႃႈၼႃႇ ဝႃႈမၼ်းၼႆႉ ထုၵ်ႇၺႃး ဢၼ်ၽူႈၸၢႆးၼႆႉ ၶိုင်ဢၢင်ႈၵၼ်ႉၸၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈ မၼ်းၼၢင်းၼႆႉၵေႃႈ လၢတ်ႈၼႄတီႈၶူးသွၼ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၶူးၼႆႉၵေႃႈ ဢွၼ်ဢဝ်မၼ်းၼၢင်းၼႆႉ ၵႂႃႇယွၼ်းတၢင်းၸွႆႈထႅမ် တီႈၽဵၵ်ႇသၢႆမႆတွင်ႉရွတ်ႉ ႁႂ်ႈၸွႆႈထႅမ်ၼႆၶႃႈၼႃႇ။ သေလႄႈ ၶႂ်ႈႁႂ်ႈၸဝ်ႈၼႃႈတီႈၶဝ်ၼႆႉ တီႉၺွပ်းတူဝ်ၵူၼ်းၵေႃႉၼႆႉၼႆ ၵူၼ်းဢၼ်ႁဵတ်းၽိတ်းၼႆႉ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼႆၶႃႈဢေႃႈ။ တၢင်းၾၢႆႇၶူးသွၼ်ၶွင်ဢွၼ်ႇယိင်းၶႃႈၼေႃႈ ၵေႃႈလၢတ်ႈဝႃႈ ဝၢႆးလင်သေလႆႈပဵၼ်လွင်ႈၸိူင်ႉၼႆယဝ်ႉၼၼ်ႉၶႃႈၼႃႇၼေႃႈ ၵေႃႈလႆႈၵပ်းသၢၼ်တင်း ၸဝ်ႈၼႃႈတီႈတၢင်းၾၢႆႇပူၵ်းပွင်တူင်ႇဝူင်းၵူၼ်း လႄႈ လွင်ႈမၼ်ႈၵိုမ်းၶွင်ၵူၼ်း ႁႂ်ႈၸွႆႈလိူဝ် ႁႂ်ႈတူၺ်းလွမ်ပၼ်လုၵ်ႈဢွၼ်ႇႁဵၼ်းၵေႃႉၼႆႉ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈၵပ်းသၢၼ် မိူၼ်ၸိူင်ႉဝႃႈ ၶွမ်ႇပၼီႇတီႈဢၼ်ၼၢႆးသၼ်တိႁဵတ်းၵၢၼ်ယူႇၼႆႉၼႆၶႃႈၼႃႇ။ မၼ်းၸၢႆးႁဵတ်းၵၢၼ်မႃးတီႈၼႆႈၵေႃႈ တေမီးမွၵ်ႈ 3 ပီ ၸိူင်ႉၼႆယဝ်ႉၼႆၶႃႈၼေႃႈ။ မၼ်းၸၢႆးၼႆႉ မိူဝ်ႈပူၼ်ႉမႃးၸိူင်ႉၼႆၼႃႇ မၼ်းၸၢႆးၼႆႉ လၢတ်ႈ မေႃလၢတ်ႈတေႃႇလုၵ်ႈဢွၼ်ႇၼႃႇၼႆၶႃႈၼေႃႈ။ မေႃလၢတ်ႈတေႃႇလုၵ်ႈဢွၼ်ႇ ပေႃးယဝ်ႉၵေႃႈ တေပၼ်ငိုၼ်းၸၢႆႇလုၵ်ႈဢွၼ်ႇ ၸိူင်ႉၼႆတႃႇသေႇၼႆၶႃႈၼႃႇ။ လုၵ်ႈဢွၼ်ႇမၢင်ၵေႃႉၵေႃႈ ဝႆႉၸႂ်ၼႃႇ မၢင်ၵေႃႉၵေႃႈ ၼပ်ႉယမ်ၼပ်ႉထိုဝ်ၼႃႇ ႁွင်ႉဝႃႈ ပေႃႈပေႃႈ ႁဵတ်းၸိူင်ႉၼႆၵေႃႈမီးၼႆၶႃႈ ဝႃႈၼႆၼႃႇ။ ဢေႃႈ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းတီႈဢၼ်ပဵၼ်ၵႂႃႇၼႆႉၵေႃႈ ႁဵတ်းႁႂ်ႈတူၵ်းဢူၵ်းတူၵ်းၸႂ်တႄႉတႄႉၼၼ်ႉၶႃႈၼႃႇၼေႃႈ။ ၽႂ်ၵေႃႈဢမ်ႇထၢင်ႇဝႃႈ မၼ်းၸၢႆးတေႁဵတ်းၸိူင်ႉၼႆ ယွၼ်ႉပိူဝ်ႈဝႃႈ လၢႆလၢႆၵေႃႉၵေႃႈ ႁၼ်ဝႃႈ မၼ်းၸၢႆးၼႆႉ မိူၼ်တေပဵၼ်ၵူၼ်းလီ ႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေ တၢင်းၾၢႆႇၼၢႆးဢေႇၵၽူပ်ႉ ဢၼ်ပဵၼ်ၽူႈၵေႃႇတင်ႈၽဵၵ်ႉသၢႆမႂ်ႇၵေႃႈ လၢတ်ႈဝႃႈ ၵေႃႈယွၼ်းႁဵၵ်ႈႁွင်ႉႁႂ်ႈတၢင်းႁွင်ႈၵၢၼ်ၾၢႆႇပၢႆးယူႇလီၶဝ်ၼႆၶႃႈၼေႃႈ ႁႂ်ႈလူင်းပိုၼ်ႉတီႈ ႁႅဝ်ႇၵေႃႈ ၵူတ်ႇထတ်းတူၺ်းလွင်ႈတၢင်းပိူင်ပဵၼ်တီႈႁူင်းႁဵၼ်းဢိတ်းၼိုင်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ပေႃးမႃးထွမ်ႇတူၺ်းၼႆႉ လုၵ်ႈႁဵၼ်းတီႈဢၼ်ထုၵ်ႇၺႃးပူၼ်ႉပႅၼ်ၼႆႉ ၵူဝ်မၼ်းဢမ်ႇၵႃးၼိုင်ႈၵေႃႉၵူၺ်း ႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈသႂ်ႇၸႂ်ႁႅဝ်ႇၵေႃႈ လူင်းၵူတ်ႇထတ်းတူၺ်းထိုင်လွင်ႈလွတ်ႈၽေး လွင်ႈႁူမ်ႇလူမ်ႈတီႈႁူင်းႁဵၼ်းၽွင်ႈၶႃႈ ႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေလႄႈ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉၵေႃႈ လၢတ်ႈဝႃႈ တေလႆႈဝႃႈၸိူင်ႉႁိုဝ် ၸွမ်းၼင်ႇတီႈဢၼ်လႆႈတွင်ႈလႆႈထၢမ် ဢွၼ်ႇလူဝ်ႇဢွၼ်ႇယိင်းႁေ ပေႃးယဝ်ႉၵေႃႈ တေဢဝ်သၢၵ်ႈသေႇလၵ်းထၢၼ်မၼ်းႁေ ပေႃးယဝ်ႉၵေႃႈ တေၸွမ်းတီႉၺွပ်းတူဝ် ၼၢႆးသၼ်ႇတီႇ ၼၵ်ႉၼွႆႉၼေႃႈ ၵူၼ်းႁဵတ်းၵၢၼ်ဢဝ်ႁူမ်ႇလူမ်ႈတီႈႁူင်းႁဵၼ်းၼႆႉ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉၼႆၶႃႈဢေႃႈ။ တေႃႇထိုင်မိူဝ်ႈဝႃးၵၢင်ၶမ်ႈၼႆႉတႄႉၵေႃႈ ၸဝ်ႈၼႃႈတီႈၶဝ် ပႆႇတီႉၺွပ်းတူဝ်မၼ်းလႆႈၶႃႈၼႃႇ။ မၼ်းၸၢႆးၵေႃႈ တိုၵ်ႉပၢႆႈလွတ်ႈဝႆႉယူႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈၼႃႇ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၶၢဝ်ႇငၢဝ်းၼႂ်းတွၼ်ႈၼႆႉၶႃႈၼႃႇ မၼ်းၵေႃႈပဵၼ်လွင်ႈတီႈဢၼ်လီၵူဝ် ယဝ်ႉၵေႃႈလီၾၢင်ႉတႄႉတႄႉၼႆၶႃႈၼႃႇ။ တေႃႇၼင်ႇၸဝ်ႈၼႃႈတီႈ ၵူၼ်းဢဝ်ႁူမ်ႇလူမ်ႈၶႃႈၼေႃႈ။ ပေႃးဝႃႈမႃးၼႆႉ မၼ်းၸၢႆးၼႆႉၶႃႈၼႃႇ ပဵၼ်ၵူၼ်းတီႈဢဝ်ႁူမ်ႇလူမ်ႈၵမ်းလဵဝ်ၶႃႈၼႃႇ။ ၵူၺ်းၵႃႈဝႃႈ ၵေႃႈသမ်ႉၶိုၼ်းႁဵတ်းတီႈလုၵ်ႈႁဵၼ်းၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼၼ်ႉၼႃႇ မၼ်းၵေႃႈလၢတ်ႈလႆႈဝႃႈ မိူင်းၵူၼ်းၼႆႉ မၼ်းႁၼ်ၼႃႈႁၼ်ၸႂ်ၸိူင်ႉၼႆၶႃႈၼေႃႈ။ လူဝ်ႇလႆႈသတိတႄႉတႄႉဝႃႈဝႃႈၼႆၶႃႈၼေႃႈ။ လုၵ်ႈဢွၼ်ႇပီႈၼွင်ႉႁဝ်းၶႃႈ လုၵ်ႈလၢင်းပီႈၼွင်ႉႁဝ်းၶႃႈ ၸိူင်ႉၼၼ်ၶႃႈၼေႃႈ ၵႂႃႇႁူင်းႁဵၼ်း ၵႂႃႇတႂ်ႈမိူဝ်းၼိူဝ် လႄႈၸိူင်ႉၼႆၶႃႈၼႃႇ။ ဢၼ်ၵူၼ်းဢဝ်ႁူမ်ႇလူမ်ႈတီႈႁူင်းႁဵၼ်းၵေႃႈ ႁဵတ်းၸိူင်ႉၼႆၼႆၼေႃႈ။ မိူင်းၵူၼ်းၼႆႉၵေႃႈ မၼ်းၵေႃႈမီးၸွတ်ႇမီးၸေးမႃးတိၵ်းတိၵ်းဝႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၶၢဝ်ႇငၢဝ်းဢွၵ်ႇမႃးလႄႈ ၸိူင်ႉၼႆၵေႃႈ သမ်ႉပေႃးတၢၼ်ႇဝႃႈ မၼ်းပဵၼ်ၼႂ်းၸိုင်ႈယဝ်ႉၶႃႈၼႃႇ။ ၵူၺ်းၵႃႈဝႃႈ မၼ်းပဵၼ်လွင်ႈတႄႉတီႈဢၼ်ၵိူတ်ႇၶိုၼ်ႈဝႆႉယူႇၼႂ်းမိူင်းၵူၼ်းၶူင်းၵၢင် ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်လႄႈ ၸိူင်ႉၼႆၼေႃႈ ၵေႃႈတွင်ႈတၵ်ႉမႃးလႆႈယူႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။